ၽႂ်လႄႇၵႆႉထၢမ်ဝႃႈ ႁဵတ်းၵၢၼ်ယူႇၵူႈလိူၼ်သေ ဢမ်ႇတွၼ်ႈမီးငိုၼ်းသေပွၵ်ႈ တူၺ်းဝီႇတီႇဢူဝ်ႇႁူဝ်ၼႆႉလႄႈ သင်ဝႃႈၶႂ်ႈႁူႉ ၶႂ်ႈႁူႉလၢႆးႁွမ်ငိုၼ်း။ တွၼ်ႈတႃႇတေတူၺ်းဝီႇတီႇဢူဝ်ႇႁူဝ်ၼႆႉၼႆႉ ၶႃႈယွၼ်းႁႂ်ႈလၢႆႉသျႄးပၼ်ၶႃႈႁေ သွင်လၢႆႉၵေႃႈ ပေႃးယဝ်ႉၶႃႈၼေႃႈ။ ဢမ်ႇလူဝ်ႇၼမ်ၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းၼႆႉ ၶႃႈမီးၶေႃႈတွပ်ႇ ၵူၼ်းၸိူဝ်းဢၼ် ၵႆႉလႄႇထၢမ်ဝႃႈ ႁဵတ်းၵၢၼ်ယူႇၵူႈလိူၼ် ၵူၺ်းၵႃႈဝႃႈ ဢမ်ႇတွၼ်ႈမီးငိုၼ်းၵဵပ်းဝႆႉ ၸႂ်ႉၸၢႆႇသေပွၵ်ႈ။ ႁဵတ်းၸိူင်ႉႁိုဝ်ၵေႃႈ ဢမ်ႇၵဵပ်းႁွမ်လႆႈ သႂ်ႇၸူးပူးၵေႃႈ ဢမ်ႇၵဵပ်းႁွမ်လႆႈသေပွၵ်ႈ။ ငိုၼ်းၼႆႉ ဢမ်ႇတၼ်းထိုင်သဵင်ႈလိူၼ်ၵေႃႈ သမ်ႉပေႃးမူတ်းယဝ်ႉၼႆ တေႁဵတ်းၸိူင်ႉႁိုဝ်သေ ၵဵပ်းငိုၼ်းလႆႈၼႂ်း 1 လိူၼ်။ ဢူဝ်ႇၶေႇ ႁဝ်းမႃးတႄႇၵၼ်လႄႈဝႃႈ တေႁဵတ်းၸိူင်ႉႁိုဝ်သေ ႁွမ်ငိုၼ်းၼႆၶႃႈဝႃႈ။ ၶေႃႈမၢႆ 1 ဢဝ်ငိုၼ်းၵႃႈၸႂ်ႉၸၢႆႇၼႂ်း 1 လိူၼ်ၼၼ်ႉႁႂ်ႈလႆႈ။ ၶေႃႈမၢႆ 1 ၼႆႉ ဢဝ်ငိုၼ်းၵႃႈၸႂ်ႉၸၢႆႇၼႂ်း 1 လိူၼ်ၼၼ်ႉႁႂ်ႈလႆႈ ႁဵတ်းၸိူင်ႉႁိုဝ်လႃႇၼႆ ႁဝ်းၸႂ်ႉၸၢႆႇယူႇၵူႈဝၼ်းၵူႈဝူင်ႈၵူႈလိူၼ်ၼႆႉ ႁဝ်းဢမ်ႇႁူႉဝႃႈႁဝ်းၸၢႆႇမူတ်းၵႃႈႁိုဝ်။ ပေႃးၸိူင်ႉၼၼ် ႁဝ်းၵေႃႈဢမ်ႇၸၢင်ႈၵဵပ်းဝႃႈ လိူၼ်ၼႆႉႁဝ်းတေၵဵပ်းလႆႈၵႃႈႁိုဝ် ပွင်ႇၸႂ်ၼေႃႈ။ သင်ဝႃႈႁဝ်းဢမ်ႇႁူႉလၢႆးၸၢႆႇၼႂ်း 1 လိူၼ်ၼႆႉ ႁဝ်းမူတ်းလႆႈၵႃႈ ႁဝ်းမူတ်းၵႃႈႁိုဝ် ႁဝ်းၵေႃႈတေဢမ်ႇၸၢင်ႈႁွမ်ဝႃႈ 1 လိူၼ်ၼႆႉႁဝ်းတေႁွမ်မွၵ်ႈၵႃႈႁိုဝ်။ ဢူဝ်ႇၶေႇ ပေႃးၸိူင်ႉၼၼ် သမ်ႉတေႁဵတ်းၸိူင်ႉႁိုဝ်ႁူႉလႃႇ လၢႆးၸၢႆႇၼႂ်း 1 လိူၼ်ၼႆႉ ႁဝ်းတေမူတ်းၵႃႈႁိုဝ်ၼႆ။ 1 ဝၼ်းၼႆႉ ႁဝ်းမႃးၼပ်ႉ 1 ဝၼ်းၵွၼ်ႇ ႁဝ်းႁဵတ်းသင်လၢႆလၢႆလႃႇ။ ၼိုင်ႈ ၶေႃႈမၢႆ 1 ႁဝ်းသိုဝ်ႉၵိၼ်ၶဝ်ႈႁင်းၵူၺ်းႁႃႉ ဢမ်ႇၼၼ်ၵေႃႈ ႁဝ်းတေသိုဝ်ႉၶဝ်ႈၽၵ်းတၢင်းၼွၵ်ႈမႃးႁုင်ဢဝ်ႁင်းၵူၺ်းႁႃႉ မူတ်းၵႃႈႁိုဝ်။ ႁဝ်းသိုဝ်ႉမႃးတၢင်းၼွၵ်ႈ 1 ဝၼ်းၼႆႉမူတ်းၵႃႈႁိုဝ်၊ ႁဝ်းမႃးႁုင်ႁင်းၵူၺ်း 1 ဝၼ်းၼႆႉမူတ်းၵႃႈႁိုဝ်။ ႁဝ်းမႃးဢဝ်ၼႂ်း 1 ဝၼ်းၵွၼ်ႇ ပုင်ႇတႅၵ်ႈမၼ်း ႁဝ်းယူႇၵေႃႉလဵဝ် 1 ဝၼ်းၼႆႉ ႁဝ်းမူတ်းယူႇ 100။ ဢၼ်ၼႆႉပဵၼ် 1 ဝၼ်း 100။ ဢၼ်ၼႆႉ 1 ဝၼ်း 100 ႁဝ်းမႃးၵုၼ်း 30 ဝၼ်း ပဵၼ် 1 လိူၼ်။ ႁဝ်းမႃးၵုၼ်းထႅင်ႈ 30 ဝၼ်း 30 ဝၼ်း ပဵၼ်ၵႂႃႇ 3,000 ပဵၼ်ၵႂႃႇ 3000 ငိုၼ်းထႆးၼေႃႈ။ ၶႃႈတေလၢတ်ႈၼႄငိုၼ်းထႆးၵွၼ်ႇ။ မၼ်းၵေႃႈမိူၼ်ၵၼ်ၵူၺ်း တၢင်းငိုၼ်းမၢၼ်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တူၺ်းဝီႇတီႇဢူဝ်ႇၼႆႉ ႁႂ်ႈပွင်ႇၸႂ်ၵွၼ်ႇၼေႃႈ။ ပေႃးၼၼ်ၼႃႇ 1 လိူၼ်ၼႆႉ ႁဝ်းမီးၵႃႈၸႂ်ႉၸၢႆႇယူႇ 3,000 ၵႃႈၶဝ်ႈလၢႆလၢႆၵူၺ်းၼႆႉ ဢမ်ႇပႃးၵႃႈတၢင်ႇမဵဝ်း ႁဝ်းတေမူတ်းယူႇ 3,000။ ပေႃးၼၼ် ႁဝ်းဝႆႉပုင်ႇတႅၵ်ႈမၼ်း ၼႂ်း 1 လိူၼ်ၼၼ်ႉ ႁဝ်းႁဵတ်းၵၢၼ်လႆႈယူႇ 11,000 11,000 ႁဝ်းႁဵတ်းၵၢၼ်လႆႈယူႇ 11,000 ႁဝ်းမႃးဢဝ်ဢွၵ်ႇထႅင်ႈ ႁဝ်းမႃးဢဝ်ဢွၵ်ႇ 3,000 မႃးဢဝ်ဢွၵ်ႇ 3,000 ၵိုတ်းၵႃႈႁိုဝ်လႃႇ၊ ၵိုတ်း 9,000 ၵိုတ်း 9,000။ ဢူဝ်ႇၶေႇ ႁဝ်းမႃးဢဝ်ဢွၵ်ႇ 3,000 ၵိုတ်း 9,000 ၼႂ်းၼႆႉ ႁဝ်းလိူဝ်ယူႇ 9,000 ၼႆႉ ၵႃႈၸႂ်ႉၸၢႆႇႁဝ်း 1 လိူၼ်ၼႆႉ 3,000 ဢမ်ႇပေႃးၼေႃႈ။ ၼႂ်းၵႃႈၸႂ်ႉၸၢႆႇႁဝ်း 3,000 1 လိူၼ်ၼႆႉ ဢမ်ႇပေႃး ယွၼ်ႉသင်လႃႇ၊ မၼ်းမီးၵႃႈၶွင်တၢင်ႇမဵဝ်းထႅင်ႈ။ ဢၼ်ၼႆႉတိုၵ်ႉပဵၼ်ၵႃႈၵိၼ်ၵႃႈၶဝ်ႈၵူၺ်းၼေႃႈ။ ၵမ်းၼႆႉ ၵႃႈၶဝ်ႈႁဝ်းယဝ်ႉၵႂႃႇယဝ်ႉဢႃႈ။ ၼႂ်း 1 လိူၼ်ၼႆႉ ႁဝ်းလိူဝ်ယူႇ 9,000 ၼေႃႈ။ ႁဝ်းတွင်းဝႆႉ 9,000။ ၼႂ်း 1 လိူၼ်ၼႆႉ ႁဝ်းလိူဝ်ယူႇ 9,000။ ႁၵ်ႉၵမ်းၼႆႉ ၵႃႈႁွင်ႈႁဝ်းမူတ်းၵႃႈႁိုဝ်လႃႇ၊ 2,500။ ၶႃႈတေဝႆႉ 2,500 ၼေႃႈ။ ၵမ်းၼႆႉ ၼႂ်း 9,000 ၼႆႉ မႃးဢဝ်ဢွၵ်ႇ 2,500 ငိုၼ်းထႆး တဵမ်ၵိုတ်းၵႃႈႁိုဝ်လႃႇ။ ၵမ်းၼႆႉ 6,500။ ၵမ်းၼႆႉ ၼႂ်း 6,500 ၼႆႉ ၵႃႈႁွင်ႈၵေႃႈဢမ်ႇမီး ၵႃႈၶဝ်ႈၵေႃႈဢမ်ႇမီးဢေႃႈ။ ၵမ်းၼႆႉ ႁဝ်းတေသိုဝ်ႉသင်ထႅင်ႈလႃႇ။ ပေႃးၼၼ် ႁဝ်းမႃးဝႆႉၵႃႈၶွင်လမ်ႇလွင်ႈ ၼႂ်း 1 လိူၼ်ၼႆႉ 1,500 ဢေႃႈ 1,500 ႁဝ်းမႃးဝႆႉၵႃႈၶၼ်ဢၼ်လမ်ႇလွင်ႈ။ ၵႃႈၶၼ်ဢၼ်လမ်ႇလွင်ႈၼႆႉ ပဵၼ်ဢီႈသင်လႃႇၼႆ ပဵၼ်မိူၼ်ၸိူင်ႉဝႃႈ သပျႃႇလၢင်ႉမေႃႈလၢင်ႉဝၢၼ်ႇႁိုဝ် သပျႃႇလွႆးၶူဝ်းႁိုဝ် ၵူႈဢၼ်ၵူႈမဵဝ်း ၶွင်ၸႂ်ႉၶွင်တိုဝ်း ဝႃႈၸိူင်ႉၼႆၼႃႇၼေႃႈ။ ၼႂ်း 1 လိူၼ်ၼႆႉ ႁဝ်းတေဝႆႉယူႇ 1,500 ၼေႃႈ။ ပေႃးၸိူင်ႉၼၼ် ငိုၼ်းတင်းမူတ်း ဢၼ်ႁဝ်းလူဝ်ႇၸႂ်ႉၸၢႆႇၼႂ်း 1 လိူၼ် မီးၵႃႈႁိုဝ်လႃႇ။ ၵမ်းၼႆႉ ႁဝ်းႁူႉၼေႃႈ မိူဝ်ႈၵႆႈၼေႃႈ ၵႃႈၶဝ်ႈႁဝ်း သိုဝ်ႉတၢင်းၼွၵ်ႈမႃးၼေႃႈ ၶႃႈတေႁဵတ်းၼႄပုင်ႇတႅၵ်ႈ ၵႃႈၶဝ်ႈႁဝ်းသိုဝ်ႉတၢင်းၼွၵ်ႈမႃး 1 လိူၼ်ၼႆႉ မူတ်းယူႇ 3,000၊ 1 လိူၼ်ၼႆႉ မူတ်းယူႇ 3,000။ ၵမ်းၼႆႉ ႁဝ်းမႃးဢဝ်ဢွၵ်ႇထႅင်ႈ ၵႃႈႁွင်ႈ 2,500၊ ၵမ်းၼႆႉ မႃးသႂ်ႇထႅင်ႈ 1,500 ၵႃႈၸႂ်ႉၸၢႆႇ ဢၼ်လမ်ႇလွင်ႈၼေႃႈ။ ဢၼ်ၼႆႉပဵၼ်ၵႃႈၶဝ်ႈၼႃႇ၊ ဢၼ်ၼႆႉပဵၼ်ၵႃႈႁွင်ႈ၊ ဢၼ်ၼႆႉပဵၼ် ၵႃႈၸႂ်ႉၸၢႆႇ ဢၼ်လမ်ႇလွင်ႈ။ ပေႃးၸိူင်ႉၼၼ် ႁဝ်းမႃးပွင်ၵၼ်ဝႃႈ ၵႃႈၼႆႉၼိုင်ႈ ႁဝ်းလူဝ်ႇၸႂ်ႉငိုၼ်းမွၵ်ႈၵႃႈႁိုဝ်ယဝ်ႉ ၼႂ်း 1 လိူၼ်။ ဢူဝ်ႇၶေႇ ပေႃးၸိူင်ႉၼၼ် ငိုၼ်းၵႃႈၸႂ်ႉၸၢႆႇႁဝ်းတင်းမူတ်းၼႆႉ မီးယူႇ 7000 ၼေႃႈ ၼႂ်း 1 လိူၼ်ၼႆႉ။ ၵႃႈၸႂ်ႉၸၢႆႇႁဝ်း ၼႂ်း 1 လိူၼ်ၼႆႉ တေၵဵင်ႈယူႇ 7000 ႁဝ်းဝႃႈဝႆႉၸၢင်ႈၽွင်ႈလႄႈၼေႃႈ တေၵဵင်ႈယူႇ 7000။ ၼႂ်း 1 လိူၼ်ၼႆႉ ႁဝ်းႁႃငိုၼ်းလႆႈယူႇ 11,000။ ၵမ်းၼႆႉ ႁဝ်းမႃးဢဝ်ဢွၵ်ႇ 7000။ ပေႃးၸိူင်ႉၼၼ် ၼႂ်း 1 လိူၼ်ၼႆႉ ႁဝ်းတေလႆႈႁွမ်ယူႇ 4000 ၵူၺ်း။ သင်ဝႃႈႁဝ်းဢမ်ႇႁဵတ်းၸိူင်ႉၼႆသေ ႁဝ်းႁွမ်ငိုၼ်းၵႂႃႇ ႁဝ်းဢမ်ႇသူႈႁွမ်လႆႈ လႃႈသိုဝ်ႈသိုဝ်ႈ ၶႃႈၵေႃႈယၢမ်ႈပဵၼ်ၸိူင်ႉၼၼ်မႃး။ ႁဝ်းႁႃငိုၼ်းလႆႈ 11,000 ၼႆလႄႈ ၵူၺ်းၵႃႈဝႃႈ ႁဝ်းဢမ်ႇမႃးဢဝ်ဢွၵ်ႇၵႃႈၸႂ်ႉၸၢႆႇ ၼႂ်းၵူႈဝၼ်း ၵူႈဝၼ်းၼၼ်ႉ ႁဝ်းမူတ်းၵႃႈႁိုဝ်ၼႆ ႁဝ်းၵူၺ်းဢဝ်ဢွၵ်ႇဝႆႉဝႃႈ မွၵ်ႈၵႃႈၼႆႉ မၼ်းတေပေႃးယူႇယူဝ်ႉၼေႃႈ ၵမ်ႈၼမ်တေဝူၼ်ႉၸိူင်ႉၼႆ။ ၵူၺ်းၵႃႈဝႃႈ ၵမ်းလိုၼ်းမႃး ဢမ်ႇတၼ်းသဵင်ႈလိူၼ် မၼ်းဢမ်ႇပေႃး ႁဝ်းလႆႈမႃးယႃႉဢွၵ်ႇ ၼႂ်းဢၼ်ႁဝ်းႁွမ်ဝႆႉၼၼ်ႉ ၼႂ်း 4,000 ၼႆႉ။ ပေႃးၸိူင်ႉၼၼ် ႁဝ်းႁူႉယဝ်ႉဝႃႈ ႁဝ်းလႆႈယူႇ 1 လိူၼ်ၼႆႉ 11,000 ႁဝ်းလႆႈႁွမ်ယူႇ 4,000။ 4,000 သင်ဝႃႈႁဝ်းမႃးဢဝ်ပဵၼ် 12 လိူၼ်ၼႃႇ ပဵၼ်ၵႃႈႁိုဝ်ယဝ်ႉလႃႇ။ ပေႃးၸိူင်ႉၼၼ် 1 လိူၼ်ၼႆႉ ႁဝ်းၵဵပ်းငိုၼ်းလႆႈယူႇ 4,000 ၶုၼ်းပဵၼ် 12 လိူၼ် 12 လိူၼ် ႁဝ်းတေလႆႈငိုၼ်းၵႃႈႁိုဝ်လႃႇ။ ဢၼ်ၼႆႉပဵၼ် 12 လိူၼ်ၼေႃႈ။ ပေႃးၸိူင်ႉၼၼ် ၼႂ်း 1 လိူၼ်ၼႆႉ ႁဝ်းၵဵပ်းငိုၼ်းလႆႈယူႇ 4,000 ႁဝ်းၶုၼ်းပဵၼ် 12 လိူၼ် 12 လိူၼ် ႁဝ်းတေလႆႈငိုၼ်းၵႃႈႁိုဝ်လႃႇ။ ႁဝ်းတေလႆႈငိုၼ်းယူႇ 48,000 ၼေႃႈ။ သင်ဝႃႈႁဝ်းဢမ်ႇႁဵတ်းၸိူင်ႉၼႆသေ ႁွမ်ငိုၼ်းၼႆ ႁဝ်းၼႆႉ ဢမ်ႇတွၼ်ႈႁွမ်လႆႈသေပွၵ်ႈ ယုမ်ႇၶႃႈလႃႇ။ သင်ဝႃႈႁဝ်းဢမ်ႇမီးပၵ်းပိူင်လွင်ႈႁွမ်ငိုၼ်းၵေႃႈ ႁဝ်းၵေႃႈဢမ်ႇမီးဝၼ်းတေႁွမ်လႆႈ။ သုၼ်ႇတူဝ်ၶႃႈႁဵတ်းၸိူင်ႉၼႆသေ မၼ်းႁွမ်လႆႈၼမ်ၵႂႃႇ လိူဝ်သေႁွမ်တၢင်ႇမဵဝ်းၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်သေ မႃးသျႄးပၼ်ပီႈၼွင်ႉၶဝ်။ ဢူဝ်ႇၶေႇ ၶေႃႈမၢႆၼိုင်ႈ ဢဝ်ငိုၼ်းၵႃႈၸႂ်ႉၸၢႆႇ ၼႂ်း 1 လိူၼ်ၼၼ်ႉ ဢွၵ်ႇႁႂ်ႈလႆႈ။ ပေႃးႁဝ်းဢွၵ်ႇလႆႈယဝ်ႉ ၵမ်းၼႆႉ ၼႂ်း 1 လိူၼ်ၼႆႉ ႁဝ်းတေမီးငိုၼ်းႁွမ်ယူႇ 4,000 ၼေႃႈ။ 4,000 ပေႃးႁဝ်းႁွမ်ငိုၼ်းပီၼိုင်ႈ ႁဝ်းတေလႆႈယူႇ 48,000။ ဢူဝ်ႇၶေႇ ဢၼ်ၼႆႉယဝ်ႉၵႂႃႇၼေႃႈ။ ၶေႃႈမၢႆသွင် တတ်းဢွၵ်ႇၵႃႈၸႂ်ႉၸၢႆႇ ဢၼ်ဢမ်ႇလမ်ႇလွင်ႈၼႆႉ ပဵၼ်ၸိူင်ႉႁိုဝ်လႃႇၼႆ။ ၶွင်မၢၼ်ႈမၢင်လွင်ႈၼႆႉ သင်ဝႃႈ မၼ်းဢမ်ႇလွင်ႈယႂ်ႇ ဢမ်ႇႁႅင်းၼႃႇ ဢမ်ႇလူဝ်ႇၼႃႇဢလႃးၼႆ ယႃႇပေသိုဝ်ႉ။ မၼ်းတေပိူင်ႇငိုၼ်းႁဝ်းၵူၺ်း။ သိုဝ်ႉမႃးယဝ်ႉၵေႃႈ သင်ဝႃႈႁဝ်းဢမ်ႇၸႂ်ႉဢမ်ႇတိုဝ်းမၼ်းၼႆ မၼ်းတေပိူင်ႇငိုၼ်းႁဝ်းၵူၺ်း မၼ်းတေပႅတ်ႈလၢႆၵူၺ်း။ ယွၼ်ႉပိူဝ်ႈၸိူင်ႉၼၼ် ၶတ်းၸႂ် ယႃႇပေသိုဝ်ႉၶွင်ဢၼ်ဢမ်ႇလမ်ႇလွင်ႈ တွၼ်ႈတႃႇႁဝ်းၼၼ်ႉ။ ယႃႇပေၵုမ်ႇမုင်ႈမွင်းဝႃႈ မီးပရူဝ်ႇမူဝ်းသျိၼ်း မီးသုၼ်ႇလူတ်း 50% 80% သေ ၼႅတ်ႈသိုဝ်ႉမႃးဝႆႉၼမ်ၼမ် ယႃႇပေပဵၼ်ၸိူင်ႉၼၼ်ၼေႃႈ။ သင်ဝႃႈသူဢမ်ႇလူဝ်ႇၸႂ်ႉတိုဝ်းတႄႉတႄႉၼႆ ယႃႇပေသိုဝ်ႉမႃး။ ၶူဝ်းၶွင်မၢၼ်ႈမၢင်မဵဝ်းၼႆႉ မၼ်းထုၵ်ႇၼႃႇၵေႃႈ မၼ်းဢမ်ႇလီၼေႃႈ။ သုၼ်ႇတူဝ်ၶႃႈ ၶႃႈတေဢမ်ႇပေႃးၵျိူၵ်ႈတႄႉတႄႉ ၶူဝ်းၶွင်ဢၼ်ၵႃႈၶၼ်ထုၵ်ႇထုၵ်ႇၼၼ်ႉ မၼ်းၵျိူၵ်ႈၵွႆငၢႆႈ။ ပေႃးၵွႆငၢႆႈယဝ်ႉၵေႃႈ ႁဝ်းၵေႃႈလႆႈသိုဝ်ႉ ၵမ်းၵမ်းလႆႈသိုဝ်ႉ။ ၶႃႈတေၵျိူၵ်ႈၶူဝ်းၶွင်ဢၼ်ၶၢမ်ႇလႆႈႁိုင် ၸႂ်ႉလႆႈႁိုင် သိူဝ်ႈၽႃႈၵေႃႈ ဢၼ်သႂ်ႇလႆႈႁိုင်။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းတေဢမ်ႇလႆႈမူတ်းငိုၼ်းလၢႆပွၵ်ႈ။ ယွၼ်ႉပိူဝ်ႈၸိူင်ႉၼၼ် ၶတ်းၸႂ် ယႃႇပေသိုဝ်ႉၶွင်ၸႂ်ႉၶွင်တိုဝ်း ဢမ်ႇၼၼ်ၵေႃႈ သိူဝ်ႈၽႃႈဢၼ်ဢမ်ႇလမ်ႇလွင်ႈ ဢၼ်ဢမ်ႇၸမ်ပဵၼ် တေလႆႈသႂ်ႇယူႇၵူႈပွၵ်ႈၵူႈပွၵ်ႈၼၼ်ႉၼႃႇ။ ဢူဝ်ႇၶေႇ ၶေႃႈမၢႆသွင် တတ်းဢွၵ်ႇၵႃႈၸႂ်ႉၸၢႆႇ ဢၼ်ဢမ်ႇလမ်ႇလွင်ႈၼၼ်ႉႁႂ်ႈလႆႈ။ သင်ဝႃႈသူဢမ်ႇတတ်းဢွၵ်ႇၵႃႈၸႂ်ႉၸၢႆႇ ဢၼ်ဢမ်ႇလမ်ႇလွင်ႈၼၼ်ႉလႆႈၼႆ သူၵေႃႈ တေဢမ်ႇၵဵပ်းလႆႈငိုၼ်းၼမ်။ ၶေႃႈမၢႆသၢမ် ႁႂ်ႈမီးပဝ်ႉမၢႆႁႂ်ႈတႅတ်ႈတေႃး။ ယွၼ်ႉသင်လႄႈဝႃႈၼၼ်ၼႃႇၼႆ သင်ဝႃႈႁဝ်းမီးပဝ်ႉမၢႆသေ ႁွမ်ငိုၼ်း ႁဝ်းယိင်ႈၶႅၼ်းၸဵဝ်းလႆႈ ႁဝ်းယိင်ႈၶႅၼ်းၸဵဝ်းလႆႈ။ ၶႄႉၶႄႉ ႁဝ်းတေႁွမ်လႆႈ 1 လိူၼ်ၼႆႉ 6,500 ၵွၼ်ႇလႆႈ မိူဝ်ႈၵႆႈႁဝ်းလႆႈ 4,000 ၵွႆးၼေႃႈ။ မိူဝ်ႈၵႆႈႁဝ်းႁွမ်လႆႈ 4,000 ၵွႆး ၶႄႉၶႄႉ မၼ်းတေပုင်ႈၶိုၼ်ႈမႃးပဵၼ် 6,500။ ႁဝ်းဝႆႉပုင်ႇတႅၵ်ႈမၼ်း 50,000 ႁဝ်းမႃးၶတ်းၸႂ် ၼႂ်း 7 လိူၼ်ၼႆႉ ႁႂ်ႈမၼ်းလႆႈ 50,000 ၼႆႉ။ သင်ဝႃႈႁဝ်းမီးပဝ်ႉမၢႆၸိူင်ႉၼႆသေ ႁဝ်းၶတ်းၸႂ်ႁွမ်ငိုၼ်းၼႆ မၼ်းၼိုင်ႈၶႅၼ်းၸဵဝ်းလႆႈ။ ႁဵတ်းၸိူင်ႉႁိုဝ်လႃႇၼႆ တၢင်းၵိၼ်ဢၼ်ၸဝ်ႈၵဝ်ႇၵျိူၵ်ႈၵိၼ် ယၢမ်ႈၵိၼ်ၼၼ်ႉ တေလူတ်းလူင်း။ ယွၼ်ႉပိူဝ်ႈႁဝ်းမီးပဝ်ႉမၢႆဝႃႈ ၵဝ်ၶႂ်ႈလႆႈဢၼ်ၼၼ်ႉဢေႃႈ။ ႁဝ်းလူဝ်ႇလႆႈယိူၼ်ႉဢဝ်ၽွင်ႈ ၶႂ်ႈၵိၼ်ၵေႃႈ ဢမ်ႇလူဝ်ႇၵိၼ်။ မၼ်းတေပဵၼ်ၸိူင်ႉၼၼ် မၼ်းတေသွၼ်ၸႂ်ႁဝ်းမိူၼ်ၸိူင်ႉၼၼ်။ ဢၼ်လီထႅင်ႈလွင်ႈၼိုင်ႈၵေႃႈ မၼ်းတေၸွႆႈမႃးလၢတ်ႈၼႂ်းဢွၵ်းဢေႃႁဝ်းယူႇၵူႈပွၵ်ႈပွၵ်ႈဝႃႈ မႂ်းတေဢဝ်ယူႇႁႃႉၵႃႈၼႆႉ၊ ပေႃးမႂ်းတေဢဝ်ၵေႃႈ မႂ်းဢမ်ႇလူဝ်ႇၵိၼ် တၢင်းၵိၼ်ဢၼ်ၼႆႉ၊ တၢင်းၵိၼ်ဢၼ်ၵႃႈၵႃႈ တၢင်းၵိၼ်ဢၼ်ဢမ်ႇႁဵတ်းႁႂ်ႈႁဝ်းမီးၽွၼ်းလီ ယႃႇပေၵိၼ်လႃးလႃး။ ယွၼ်ႉပိူဝ်ႈၸိူင်ႉၼၼ် ယႃႇပေၵဵင်ႈငိုၼ်းၸွမ်းမၼ်း။ ဢူဝ်ႇၶေႇၼႃႇ။ ၶေႃႈသၢမ် ႁႂ်ႈမီးပဝ်ႉမၢႆ ႁႂ်ႈတႅတ်ႈတေႃး။ သင်ဝႃႈႁဝ်းမီးပဝ်ႉမၢႆၵေႃႈ ႁဝ်းတေၸဵဝ်းႁွမ်ငိုၼ်းလႆႈ။ ဢူဝ်ႇၶေႇၼႃႇ။ တွၼ်ႈတႃႇၶလိပ်ႉဝီႇတီႇဢူဝ်ႇၼႆႉၵေႃႈ တေႁဵတ်းၸိူင်ႉႁိုဝ်သေႁွမ်ငိုၼ်း။ သင်ဝႃႈပီႈၼွင်ႉၶဝ်ထွမ်ႇမႃးထိုင်တီႈၼႆႈယဝ်ႉၵေႃႈ ဢၢတ်ႈတေႁူႉယဝ်ႉလႄႈ ႁဵတ်းၸိူင်ႉႁိုဝ်သေႁွမ်ငိုၼ်းလႆႈၼႂ်း 1 လိူၼ်။ တေဢမ်ႇလႆႈပွင်ႇၶၢင်းဝႃႈ ႁဵတ်း ပဵၼ်သင်လႄႈဢမ်ႇႁွမ်ငိုၼ်းလႆႈသေပွၵ်ႈၼေႃႈ။ ၶတ်းၸႂ်မႃးတႅမ်ႈမႃးမၢႆၼႂ်းပပ်ႉလိၵ်ႈႁိုဝ် ၼႂ်းၽူၼ်းႁိုဝ် မၼ်းတႅမ်ႈလႆႈၵူႈမဵဝ်းၼေႃႈ မိူဝ်ႈလဵဝ်။ ၶေႃႈမၢႆ 1 ဢဝ်ငိုၼ်းၵႃႈၸႂ်ႉၸၢႆႇၼႂ်း 1 လိူၼ်ၼၼ်ႉႁႂ်ႈလႆႈ။ ၶေႃႈမၢႆ 2 တတ်းဢွၵ်ႇၵႃႈၸႂ်ႉၸၢႆႇဢၼ်ဢမ်ႇလမ်ႇလွင်ႈၼၼ်ႉႁႂ်ႈလႆႈ သင်ဝႃႈၶႂ်ႈၵဵပ်းႁွမ်ငိုၼ်းလႆႈဝႆးဝႆး။ ၶေႃႈမၢႆ 3 ႁႂ်ႈမီးပဝ်ႉမၢႆႁႂ်ႈတႅတ်ႈတေႃး။ ဢၼ်ၼႆႉၼိုင်ႈၶႅၼ်းတေႁဵတ်းႁႂ်ႈႁဝ်းယုမ်ႇၸႂ်ႁဝ်းသေ ႁဝ်းပၼ်ႁႅင်းတူဝ်ၸဝ်ႈၵဝ်ႇဝႃႈ ၵဵပ်းငိုၼ်းလႆႈၼမ်သေပိူၼ်ႈၼၼ်ႉၼႃႇၼေႃႈ။ မၼ်းလႆႈၼမ်သေ မၢႆ 1 မၢႆ 2 မၢႆ 3 မၢႆ 3 မႃးလႆႈၼမ်သေပိူၼ်ႈၼၼ်ႉၼႃႇၼေႃႈ။ သင်ဝႃႈလႆႈၸႂ်ၶလိပ်ႉဝီႇတီႇဢူဝ်ႇၶႃႈႁဝ်းၼႆၵေႃႈ ယႃႇလိုမ်းလၢႆႉသျႄးပၼ်ၶႃႈႁဝ်း ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။